သုမ်းၵၢႆး ပဵၼ်ႁႅင်းၸႂ်ဢွၼ်ႇသေ ၶႅၼ်းတေႃႈတဵၵ်းပၼ် သပ်ႉသၶရၢႆႉ လႄႈ ၵူတ်းလၢႆႉ ၵူတ်းသျႄး ပၼ်ၵူႈၵေႃႉသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ထိုင်ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၶႃႈ တေမႃးလၢတ်ႈၼႄ လွင်ႈဢၼ်သၢမ်ဢၼ်ၼႆႉၶႃႈၼေႃႈ ပလေးသတူဝ်း လႄႈ ယူႇထုပ်ႉ ႁႃငိုၼ်းယဝ်ႉၵေႃႈ ႁဵတ်းၵျီႇမေးၼႆၶႃႈ။ ဢေႃႈၶႃႈ ႁဝ်းဢွၼ်ၵၼ်မႃးတူၺ်းလွင်ႈယူႇထုပ်ႉဢွၼ်တၢင်းၶႃႈၼေႃႈ။ ပီႈၼွင်ႉၶဝ် ၸွင်ႇလႆႈၸႂ်ၶႃႈ လွင်ႈယူႇထုပ်ႉႁႃငိုၼ်းၼႆႉ။ လွင်ႈယူႇထုပ်ႉႁႃငိုၼ်းၼႆႉ ၶႃႈဝႃႈမၼ်းပဵၼ်ၽွၼ်းလီပုၼ်ႈတႃႇႁဝ်းၵူႈၵေႃႉၶႃႈၼႃႇ။ ၵူၼ်းႁဝ်းၵူႈၵေႃႉ သင်ၸိူဝ်ႉဝႃႈ ၶတ်းၸႂ်ႁဵတ်းပၼ်ၵၢၼ်ၼႂ်းၾၼ်းလီ ယူႇထုပ်ႉၼႆႉ ပေႃးၼႆၸိုင် ႁဝ်းၵူႈၵေႃႉၵေႃႈ ဢမ်ႇတၢပ်ႈတူဝ်ႈၵႂႃႇႁႃႁဵတ်းလုၵ်ႈလဵင်ႉပိူၼ်ႈ။ သင်ၸိူဝ်ႉဝႃႈ ႁဝ်းႁဵတ်းၵၢၼ်ယူႇထုပ်ႉၼႆႉ ပေႃးၼႆၸိုင် ႁဝ်းၵူႈၵေႃႉၵေႃႈ မီးသုၼ်ႇလႆႈယူႇတီႈႁိူၼ်း၊ ပေႃးယဝ်ႉၵေႃႈ ႁဵတ်းၵၢၼ်တီႈႁိူၼ်းၼႆႉၵေႃႈ မၼ်းမီးၼမ်ႉယၢၼ်ၼမ်ႉတွၼ်းမၼ်းၵႅဝ်ႈၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶတ်းၸႂ် ပေႃးၼႆၸိုင် ပီႈၼွင်ႉၶဝ်ၵေႃႈ တေယၢမ်ႈႁၼ်ဢေႃႈၶႃႈၼေႃႈ။ ဝီႇတီႇဢူဝ်ႇၼွၵ်ႈမိူင်းၶဝ် ၶဝ်ႁဵတ်းဢွၵ်ႇမႃး ၶဝ်ႁဵတ်းဢွၵ်ႇမႃး ယွၼ်ႉသင်လႄႈ ၶဝ်ႁဵတ်းဢွၵ်ႇမႃးၶႃႈလႃႇ။ ဢၼ်ၶဝ်လၢတ်ႈၵႂၢမ်း မီးလွင်ႈမီးတၢင်းမၼ်းၼၼ်ႉ ယွၼ်ႉမီးၼမ်ႉၼၵ်းမၼ်း ယွၼ်ႉသင်လႄႈ ၶဝ်ႁဵတ်းဢွၵ်ႇမႃးၶႃႈ။ ယွၼ်ႉပိူဝ်ႈၶဝ်လူဝ်ႇလႆႈတၢင်ႇၼိူဝ်ဝီႇတီႇဢူဝ်ႇၼၼ်ႉၶႃႈၼေႃႈ၊ လူဝ်ႇလႆႈတၢင်ႇၼိူဝ်ၶိူင်ႈႁႃငိုၼ်းတင်းၼမ်ၼၼ်ႉၶႃႈၼေႃႈ။ ၶိူင်ႈႁႃငိုၼ်းၼၼ်ႉ မၼ်းမီးၼမ်ၼႃႇ။ ပေႃးၶဝ်တၢင်ႇၼိူဝ်ၶိူင်ႈႁႃငိုၼ်း ၼမ်ႉၼၵ်းၵႂၢမ်းၶဝ်ၼၼ်ႉၵေႃႈ မၼ်းလႆႈၼမ်၊ ပိူၼ်ႈၼႆႉၵေႃႈ တေၵူတ်းလၢႆႉၵူတ်းသျႄးပၼ်ၶဝ်ၼႆၵေႃႈ တေလႆႈငိုၼ်းၼမ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢမ်ႇၸႂ်ႈဝႃႈ ၵူၼ်းၼွၵ်ႈမိူင်းႁဝ်းဢေႃႈၶႃႈၼႃႇ မီးသုၼ်ႇလႆႈႁဵတ်းၵၢၼ်ၸိူင်ႉၼႆ၊ ႁဝ်းၼႆႉၵေႃႈ မီးသုၼ်ႇလႆႈႁဵတ်းၵၢၼ်လွင်ႈဝီႇတီႇဢူဝ်ႇ တၢင်ႇၼိူဝ်ယူႇထုပ်ႉၸိူင်ႉၼႆၶႃႈၼႃႇ။ သင်ၸိူဝ်ႉႁဝ်းႁဵတ်းဝီႇတီႇဢူဝ်ႇသေ တၢင်ႇၼိူဝ်ယူႇထုပ်ႉၵူၺ်း ႁဝ်းၼႆႉၵေႃႈ သင်ၸိူဝ်ႉႁဝ်းၶတ်းၸႂ် ႁဝ်းၼႆႉၵေႃႈ တေလႆႈၼမ်ႉတွၼ်းၼမ်ႉမႅၼ်ႈမႃးတင်းၼမ်ၶႃႈၼႃႇ။ ႁဝ်းဢမ်ႇတၢပ်ႈတူဝ်ႈၵႂႃႇႁႃႁဵတ်းၵၢၼ်မဵဝ်းမဵဝ်းၵူၺ်းၵေႃႈဝႃႈ ဢမ်ႇႁဵတ်းၵေႃႈဢမ်ႇဝႃႈၵၼ်ၶႃႈၼႃႇ။ ႁဝ်းဢမ်ႇတၢပ်ႈတူဝ်ႈတုၵ်ႉၶၶႃႈၼၼ်ႉၶႃႈၼႃႇ။ ၵူၼ်းႁဝ်းၵမ်ႈပႃႈၼမ်ၼႆႉ ၸၢတ်ႈပၢၼ်ၽႂ်ၵေႃႈ တေဢမ်ႇတဵမ်ထူၼ်ႈၶႃႈၼႃႇ၊ ၸၢတ်ႈပၢၼ်ၽႂ်ၵေႃႈ တေတုၵ်ႉၶဢိတ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵမ်ႈပၢၼ်တေႃႈလဵဝ်ၼႆႉ မၼ်းလူဝ်ႇလႆႈႁႃလွၵ်းလၢႆးႁႃငိုၼ်းၼၼ်ႉၶႃႈၼေႃႈ၊ ႁႂ်ႈမၼ်းငၢႆႈၸွမ်းလွၵ်းလၢႆးမၼ်းၼၼ်ႉၶႃႈၼႃႇ။ မၼ်းဢမ်ႇၸႂ်ႈၵမ်ႈပၢၼ်မိူဝ်ႈၼၼ်ႉယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈၶႂ်ႈယွၼ်းသူၼ်းတူဝ်မႃး ၸိူဝ်းဢၼ်ၶဝ်ႈၸႂ်လွင်ႈယူႇထုပ်ႉၼႆႉ လွင်ႈယူႇထုပ်ႉႁႃငိုၼ်းၼႆႉ ပီႈၼွင်ႉတႆးႁဝ်းၶဝ်ၵူႈၵေႃႉ ၶႅၼ်းတေႃႈၶတ်းၸႂ်သေၵမ်းၶႃႈ။ ၶတ်းၸႂ်တွၼ်ႈတႃႇၸၢတ်ႈပၢၼ်ၸဝ်ႈၵဝ်ႇၼၼ်ႉၶႃႈၼႃႇ။ မႂ်ႇသုင်ၶႃႈ။